မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈ ဝူင်ႈၵၢင်ဢီႇရၢၼ်းလႄႈ ဢိတ်ႇသရေး ဝႃႈၸိူင်ႉၼင်ႇၼႆၶႃႈ။ ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၶႃႈ ငဝ်းလၢႆးဝူင်ႈၵၢင်ဢီႇရၢၼ်းလႄႈတင်း ဢိတ်ႇသရေးၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းမႃးထႅင်ႈၵမ်းၼိုင်ႈ ဝၢႆးလင်သေ ဢိတ်ႇသရေးၼၼ်ႉ လႆႈပိုတ်ႇတိုၵ်းသႂ်ႇလၢႆလၢႆတီႈ တီႈၼႂ်းမိူင်းဢီႇရၢၼ်းၼႆႉၶႃႈၼေႃႈ။ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမႃးၼႆႉ 70 ၵေႃႉ မၢတ်ႇၸဵပ်းထႅင်ႈ 300 ပၢႆၶႃႈ။ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၼႆႉ ၵမ်ႈၽွင်ႈၼႆႉၵေႃႈ ပဵၼ်ၸဝ်ႈၼႃႈတီႈၸၼ်ႉပႃႈသုင်ၼေႃႈ ယဝ်ႉၵေႃႈ ၽူႈၶူၼ်ႉၶႂႃႉၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃး ဝႃႈႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶဝ်ၼၼ်ႉၼႆႉ လႆႈၸႂ်ႉႁိူဝ်းမိၼ်တိုၵ်း 200 လမ်းႁေ ပိုတ်ႇတိုၵ်းလၢႆလၢႆတီႈ မွၵ်ႈ 100 တီႈၸိူဝ်းၼႆႉ တူဝ်ႈတၢင်းဢီႇရၢၼ်းၶႃႈ။ ဢထိၵမၼ်းၼႆႉတႄႉၵေႃႈ ပဵၼ်တီႈဝဵင်းၼႃႇထၢၼ်ႇၶႃႈ။ ပိုၼ်ႉတီႈတီႈၼၼ်ႈၵေႃႈ မၼ်းပဵၼ်ႁူင်းၵၢၼ်ဢၼ်ႁဵတ်းၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇတေၸၢင်ႈဢဝ်မႃးၸႂ်ႉတိုဝ်းႁဵတ်းသၢင်ႈၶူင်းၵၢၼ်ၼိဝ်းၶလီးယႃး ႁဵတ်းၼႆဢေႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၼၼ်ႉၵူၺ်းၼင်ႇၵဝ်ႇၶႃႈ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈပိုတ်ႇတိုၵ်းမၢၵ်ႇလူင်လၢႆလုၵ်ႈၶႃႈၼေႃႈ သႂ်ႇဢိတ်ႇသရေး ပိူဝ်ႈတႃႇတေတွပ်ႇတႅၼ်းၶိုၼ်း လွင်ႈတၢင်းတီႈဢၼ်ဢိတ်ႇသရေးပိုတ်ႇတိုၵ်းသႂ်ႇၶဝ်ၼၼ်ႉၼႆၶႃႈ။ ႁဵတ်းႁႂ်ႈမီးသဵင်လင်ပၼ်းၼၼ်ႈလူင်ဝႆႉ တူဝ်ႈတၢင်းဝဵင်းလူင် ယေႇရုသလႅမ်ႇ လႄႈ ထႄႇလ်ဢႃႇဝိပ်ႉၼႆၶႃႈ။ လိူဝ်ၼၼ်ႉၵေႃႈ မီးပႃးသဵင်ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းဢိတ်ႇသရေးၶဝ်ၼႆႉၵေႃႈ ၵႅတ်ႇၵင်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ တၢင်းၾၢႆႇၽူႈၼမ်းဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈပိုတ်ႇတိုၵ်းၶွင်ဢိတ်ႇသရေးၼႂ်းပွၵ်ႈၵမ်းၼႆႉ မၼ်းမိူၼ်ၼႄၾၢင်ႁၢင်ႈဝႃႈ တႄႇပၢင်တိုၵ်းလူင်ယဝ်ႉ ႁဵတ်းၼႆႁေလႄႈ ၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ တေၶိုၼ်းတွပ်ႇတႅၼ်းၶိုၼ်းၼင်ႇတဵမ်တီႈၼႆၼေႃႈ။ ဢမ်ႇမီးၶေႃႈၵႂၢမ်းဝႃႈ ၶိုင်ႈၶိုင်ႈၵၢင်ၵၢင်ၼႆၶႃႈၼေႃႈ။ ၶဝ်ၼႆႉၵေႃႈ တေတွပ်ႇတႅၼ်းၼင်ႇတဵမ်တီႈၼၼ်ႉယဝ်ႉ ဝႃႈႁဵတ်းၸိူင်ႉၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼေႃႈ။ ၵူၼ်းတင်းလူၵ်ႈလုမ်ႈၾႃႉၵေႃႈ ပၵ်းတႃပႂ်ႉတူၺ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈဝႃႈ ၶၼ်ၼမ်ႉမၼ်းၵေႃႈ တေၸၢင်ႈၶိုၼ်ႈ ၶၼ်ၵုၼ်ႇဝႃႈသင်ဝႃႈၸိူဝ်းၼႆႉ ႁုၼ်ႈဝႃႈၸိူဝ်းၼႆႉၵေႃႈ ၸၢင်ႈမီးလွင်ႈလႅၵ်ႈလၢႆႈ လႄႈၸိူဝ်းၼႆႉၼေႃႈ။ မၢင်ၵေႃႉၵေႃႈဝႃႈ သိုၵ်းၵမ်ႇၽႃႇဢၼ်ဝႃႈၼႆႉ တေပဵၼ်တႄႉယူႇႁိုဝ် လႄႈၸိူဝ်းၼႆႉၼေႃႈ။ ပီႈၼွင်ႉၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၼႆႈသေၵေႃႈလႄႈၼႆ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢၼ်ႇယေးငိုၼ်းဝႃႈသင်ဝႃႈ ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢမ်ယေးငိုၼ်းတီႈမိူင်းထႆးၶႃႈၼေႃႈ ၶဝ်တေမူၼ်ႉမႄးပၵ်းပိူင်လႄႈ တေဢမ်ႇၸႂ်ႉလႆႈၸူဝ်ႈၶၢဝ်း ႁဵတ်းၸိူင်ႉၼႆၼႃႇ။ သၢမ်ယေးငိုၼ်းတီႈၼႂ်းမိူင်းထႆးၶႃႈ မိူၼ်ၸိူင်ႉၼင်ႇ ယေးငိုၼ်းၵုင်းထႆး ယေးငိုၼ်းဢွမ်သိၼ် လႄႈ ယေးငိုၼ်းထႆးၽႃႇၼိတ်ႉ ၸိူဝ်းၼႆႉၼေႃႈ ၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇဝႃႈ တေမူၼ်ႉမႄးပၵ်းပိူင် ႁႂ်ႈမၼ်းပေႃးလီလိူဝ်သေဢွၼ်တၢင်း လိူဝ်သေၵဝ်ႇၼႆသေလႄႈ တေဢမ်ႇပႆႇၸၢင်ႈၸႂ်ႉတိုဝ်းလႆႈ ၽွင်းတိုၵ်ႉဢၼ်မူၼ်ႉမႄးယူႇၼၼ်ႉၼႆၶႃႈၼေႃႈ။ ဢၼ်တေဢမ်ႇၸၢင်ႈၸႂ်ႉတိုဝ်းလႆႈၼၼ်ႉၶႃႈ တေပႃးၸဵမ် ဢႅပ်ႉၶႃႈၼေႃႈ ဢႅပ်ႉပလီႇၶေးသျိၼ်း တီႈၼႂ်းၾူၼ်းဝႃႈ ယဝ်ႉၵေႃႈ ဝႂ်ၶရေႇတိတ်ႉဝႃႈ ဢူၼ်းငိုၼ်းၵႂႃႇတၢင်ႇမိူင်း ၸၢႆႇၵႃႈၼမ်ႉၵႃႈၾႆး ထွၼ်ငိုၼ်းဢွၵ်ႇတူႈ ATM လႄႈ ပႃးၸဵမ်ဢၼ်သူင်ႇၶေႃႈၵႂၢမ်းပၼ် တီႈၼႂ်းလၢႆးလႆႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၶၢဝ်းယၢမ်းဢၼ်တေဢမ်ႇၸၢင်ႈၸႂ်ႉတိုဝ်းလႆႈၼၼ်ႉ ယေးငိုၼ်းၵုင်းထႆးၶႃႈ ၵေႃႈပဵၼ်ဝၼ်းသုၵ်း ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၵၢင်ၶမ်ႈ 11 မူင်းၶႃႈ တေႃႇပေႃးႁွတ်ႈထိုင်ဝၼ်းသဝ် ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ယၢမ်းႁူဝ်ၶမ်ႈ 6 မူင်းၶႃႈ တေႁိုင်ယူႇမွၵ်ႈ 20 ၸူဝ်ႈမူင်း ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ၶဝ်ဢိုတ်းဢႅပ်ႉပလီႇၶေးသျိၼ်းၼေႃႈ ဢၼ်ဝၼ်းသုၵ်း ဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ၵၢင်ၼႂ် 1 မူင်း တေႃႇပေႃးထိုင် 6 မူင်း ႁိုင် 5 ၸူဝ်ႈမူင်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵုင်းထႆးၶႃႈၼႃႇ ၼင်ႇႁိုဝ်ပီႈၼွင်ႉၶႃႈတေလႆႈႁပ်ႉႁူႉၼၼ်ႉၶႃႈၼေႃႈ ၵေႃႈယွၼ်းႁႂ်ႈၸွႆႈသိုပ်ႇမွၵ်ႇလၢတ်ႈတေႃႇၵၼ် သျႄးၵႂႃႇၼမ်ၼမ်ၵေႃႈလီၼႆၶႃႈ။ ပေႃးဢမ်ႇၼၼ် ပီႈၼွင်ႉၶႃႈတေတူၵ်းၸႂ်ၶႃႈၼေႃႈ ႁဵတ်းသင်လႄႈဝႃႈ ၸႂ်ႉဢမ်ႇလႆႈၼႆၶႃႈၼႃႇ။ ဢၼ်ၼႂ်းဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 14 ၼႆႉ တေႃႇပေႃးထိုင်ႁူဝ်ၶမ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ 20 ၸူဝ်ႈမူင်းၶႃႈၼႃႇ။ ၵမ်းၼႆႉမႃးထႅင်ႈ ယေးငိုၼ်းဢွမ်သိၼ်ၶႃႈ။ ဢွမ်သိၼ်ၼႆႉၵေႃႈ ၼႂ်းဝၼ်းထီႉ 14 မိူဝ်ႈၼႆႉၵေႃႈ ဢၼ်ၵေႃႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ ဢေႃႈ ၵၢင်ၶမ်ႈ ၸႂ်ႈၵၢင်ၼႂ် ဢူဝ်ႈ မိူဝ်ႈၼႆႉၼႆႉ ၵၢင်ၼႂ် 4 မူင်းၶိုင်ႈ တေႃႇပေႃးထိုင် တဵင်ႈၶိုၼ်းၸၢႆႉ တဵင်ႈၶိုၼ်းၸၢႆႉ တဵင်ႈၶိုၼ်းပၢႆ 30 မိၼိတ်ႉ ပွၵ်ႈၼိုင်ႈ လႄႈ ၵၢင်ၼႂ် 9 မူင်းၶိုင်ႈ တေႃႇထိုင် 11 မူင်း ပွၵ်ႈၼိုင်ႈ ႁဵတ်းၼႆၶႃႈဢေႃႈ။ ဢၼ်ၼႆႉ ဢွမ်သိၼ်ၶႃႈ။ ၵမ်းၼႆႉ ယေးငိုၼ်းထႆးၽႃႇၼိတ်ႉၶႃႈၼေႃႈ SCB ၼၼ်ႉၶႃႈၼႃႇ။ ဢၼ်ၼႆႉ ႁၢမ်ႈဝၼ်းၽတ်း ဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၵၢင်ၶမ်ႈ 7 မူင်း တေႃႇထိုင်ဝၼ်းထီႉ 12 ၵၢင်ၼႂ် 6 မူင်း ႁိုင် 11 ၸူဝ်ႈမူင်း။ ယဝ်ႉၵေႃႈ ဝၼ်းသုၵ်း ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၵၢင်ၶမ်ႈ 11 မူင်း တေႃႇထိုင် 12 မူင်း ဝၼ်းသဝ် မိူဝ်ႈၼႆႉၼေႃႈ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 တဵင်ႈၶိုၼ်း တေႃႇထိုင် ၵၢင်ၼႂ် 5 မူင်းၼႆၶႃႈ။ ၶၢဝ်းၼႆႉတႄႉၵေႃႈ ၼၼ်ႉတႄႉလႄႈဝႃႈ ဢမ်ႇပေႃးႁိုင်ၵႃႈၼေႃႈ ပဵၼ်ၶၢဝ်းပိူၼ်ႈလပ်းပိူၼ်ႈၼွၼ်း ႁဵတ်းၸိူင်ႉၼႆၼႃႇ။ ဢေႃႈ ဢမ်ႇပႆႇယဝ်ႉ ဢမ်ႇပႆႇယဝ်ႉၶႃႈ။ ဝၼ်းၸၼ် ဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၵၢင်ၶမ်ႈ 11 မူင်း တေႃႇပေႃးထိုင် 12 မူင်း။ ဝၼ်းဢင်းၵၢၼ်း ဝၼ်းထီႉ 17 ၼေႃႈ တဵင်ႈၶိုၼ်း တေႃႇထိုင် ၵၢင်ၼႂ် 2 မူင်း။ ဝၼ်းသုၵ်း ဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ၵၢင်ၶမ်ႈ 7 မူင်း တေႃႇထိုင် ဝၼ်းသဝ် ဝၼ်းထီႉ 21 ၵၢင်ၼႂ် 2 မူင်း ႁိုင် 7 ၸူဝ်ႈမူင်းၼႆၶႃႈဢေႃႈ။ တင်းသၢမ်ယဵင်းငိုၼ်းၼႆႉ ယွၼ်းၼွမ်းထိုင် ၽူႈၸႂ်ႉတိုဝ်းတင်းလၢႆ ဢၼ်လႆႈပၼ်တၢင်းယၢပ်ႇၸႂ် ၼင်ႇႁိုဝ်တေလႆႈမီးပၵ်းပိူင်ဢၼ်လီ တွၼ်းၵႂႃႇမိူဝ်းၼႃႈလႄႈ ၸင်ႇလႆႈႁဵတ်းၸိူင်ႉၼင်ႇၼႆၼႆၶႃႈ။ ၵွပ်ႈၼႆလႄႈ ဢၼ်လူဝ်ႇလႆႈ ဢူၼ်းၶဝ်ႈဢူၼ်းဢွၵ်ႇ ထွၼ်ငိုၼ်းၸိူဝ်းၼၼ်ႉၼႆၵေႃႈ ႁႂ်ႈႁဵတ်းဝႆႉ ၼႂ်းၶၢဝ်းယၢမ်းဢၼ်ဢမ်ႇပႃးၼႂ်းၶေႃႈပိုၼ်ၽၢဝ်ႇၼၼ်ႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇၶွင်တၢင်းယဵင်းငိုၼ်းၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ တၢင်းၾၢႆႇတႆးၼႆၶႃႈ။ ၼႆၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ်တေဢမ်ႇတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ မၢင်ပွၵ်ႈၼႆႉ ဢလူဝ်ႇၵႂႃႇဢူၼ်းငိုၼ်းဝႃႈ ၵႂႃႇထွၼ်ငိုၼ်းဝႃႈ ထွၼ်ဢမ်ႇလႆႈဝႃႈ တူၵ်းၸႂ်ႁိုဝ် ပေႃးတႅၵ်ႇမူတ်းႁႂ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ဝႆႉႁဵတ်းၼႆၶႃႈ။ ၶဝ်ၵေႃႈပိုၼ်ၽၢဝ်ႇႁႄႉလႄႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၸႂ်ႉတိုဝ်းဢႅပ်ႉပလီႇၶေးသျိၼ်းၼႆၵေႃႈ ၶဝ်ၵေႃႈသူင်ႇၶေႃႈၵႂၢမ်းၸူးႁႃယူႇၼေႃႈ။ ၸႂ်ႈၶႃႈၼေႃႈ ဝႃႈ တေမႄးၼႃႇ သင်သေၼႃႇၼႆ ၵူၺ်းၵႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ ဢမ်ႇတၼ်းလႆႈၶဝ်ႈၵႂႃႇတူၺ်း တီႈဢၼ်ၶဝ်သူင်ႇၶေႃႈၵႂၢမ်းမႃးႁႄႉၵေႃႈ ၵူဝ်လႆႈတူၵ်းၸႂ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ပၢၼ်ႇ ၵၢၼ်ငိုၼ်းၵၢၼ်တွင်း မိူဝ်ႈလဵဝ်ၼႆႉၼႆ မၼ်းၵေႃႈတေလႆႈဝႃႈ ပိူၼ်ႈၵေႃႈတိုဝ်းၶဵင်ႈၶႅင် ထၢတ်ႈဝႃႈသင်ဝႃႈၸိူင်ႉၼႆမႃးၶႃႈၼႃႇ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆလႃႇ ပေႃးဝႃႈၼႆ ယွၼ်ႉပိူဝ်ႈဝႃႈ မၼ်းမီးၸုမ်းဢၼ်ယွၵ်ႇလႅၼ်ၼႃႇ ဢၼ်ၶဝ်ႁွင်ႉဝႃႈ ၶေႃးသဵၼ်ႇတိူဝ်ႇ ဝႃႈသင်ဝႃႈၸိူင်ႉၼႆ မၼ်းၼမ်ႁႅင်းၼႃႇၶႃႈၼေႃႈ။ ၵူၼ်းတီႈဢၼ်ထုၵ်ႇၺႃးယွၵ်ႇလႅၼ် ႁႅဝ်ၵေႃႈသုမ်းငိုၼ်းၵႂႃႇၸွမ်းၼႆၵေႃႈ မီးၼမ်ၼႃႇၸိူင်ႉၼႆ။ ယဝ်ႉၵေႃႈ မၢင်ၵေႃႉၼႆႉ ၶဝ်ႁွင်ႉဝႃႈ ပၼ်ႇၶျီႇမႃးၼႆၼၼ်ႉၼႃႇ ၵႂႃႇႁႂ်ႈပိူၼ်ႈပိုတ်ႇပၢၼ်ႇပၼ်ႁေ ယဝ်ႉၵေႃႈ ဢဝ်ၸႂ်ႉတိုဝ်းဝႃႈႁၢင်ႈဝႃႈႁႄႉၼႆ မၼ်းမီးၼမ်မႃးၼႆႁေလႄႈ ပိူဝ်ႈတႃႇတေၵႄႈလိတ်ႈလႆႈလွင်ႈၶွင်ႈၶမ် ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇၸိူဝ်းၼၼ်ႉၼႆၵေႃႈ ႁဝ်းၶႃႈတေႁၼ်လႆႈဝႃႈ ယေးငိုၼ်းလၢႆလၢႆဢၼ်ၶႃႈၼေႃႈ ပိူၼ်ႈၵေႃႈတိုဝ်းမီးလွင်ႈၶဵင်ႈၶႅင် မီးၶဵင်ႈၶႅင်လွင်ႈႁူမ်ႇလူမ်ႈမႃးၸိူင်ႉၼႆၶႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။